သေႃးတႃႇပၼ်ႇလႄႈ ဢရႁၼ်ႇ ပိူင်ၵၼ်တီႈလွင်ႈႁၼ်ထမ်းတြႃး လိုၵ်ႉလမ်ႇလိူဝ်ၵၼ်လၢႆတီႈၼိုင်ႈ။ ၸဝ်ႈႁဝ်းၶဝ်ဢိူၺ်း လွင်ႈၵမ်မၼ်ႈၸပ်းပႅၼ်းတီႈၼႂ်းၶၼ်ႇထႃႇ ဢုပႃႇတႃႇၼၶၼ်ႇထႃႇ တင်းလၢႆၸိူဝ်းၼႆႉ မီးႁႃႈယိူင်ႈၼၼ်ႉယဝ်ႉ။ လွင်ႈၵမ်မၼ်ႈၸပ်းပႅၼ်းတီႈၼႂ်းၶၼ်ႇထႃႇႁႃႈယိူင်ႈ ဢၼ်ဝႃႈၼၼ်ႉ ပဵၼ်ၸိူဝ်းလႂ်လႃႇၼႆ လွင်ႈၵမ်မၼ်ႈၸပ်းပႅၼ်းတီႈၼႂ်းႁၢင်ႈ ရူႇပူႇပႃႇတႃႇၼၶၼ်ႇထႃႇ၊ လွင်ႈၵမ်မၼ်ႈၸပ်းပႅၼ်းတီႈၼႂ်းဝေႇတၼႃႇ ဝေႇတၼုပႃႇတႃႇၼၶၼ်ႇထႃႇ၊ လွင်ႈၵမ်မၼ်ႈၸပ်းပႅၼ်းတီႈၼႂ်း သၺ်ႇၺူႇပႃႇတႃႇၼၶၼ်ႇထႃႇ၊ လွင်ႈၵမ်မၼ်ႈၸပ်းပႅၼ်းတီႈၼႂ်း သင်ႇၶႃႇရူႇပႃႇတႃႇၼၶၼ်ႇထႃႇ၊ လွင်ႈၵမ်မၼ်ႈၸပ်းပႅၼ်းတီႈၼႂ်း ဝိၺႃႇၼုပႃႇတႃႇၼၶၼ်ႇထႃႇ။ ၸဝ်ႈႁဝ်းၶဝ်ဢိူၺ်း မိူဝ်ႈလႂ်လႄႈ ဢရိယသႃႇဝၵ ႁူႉပွင်ႇၸႅင်ႈလႅင်း လွင်ႈၵိူတ်ႇပဵၼ်မီးမႃး သမုတယ လွင်ႈဢမ်ႇၸၢင်ႈတင်ႈသဝ်းယူႇလႆႈ၊ ဢတ်ႉထင်ႇၵမ လွင်ႈၼမ်ႉဝၢၼ်ၸဵမ်း၊ ဢသႃႇထ လွင်ႈတၢမ်ႇၽွၼ်းႁၢႆႉ၊ ဢတီႇၼဝလႄႈ လွၵ်းလၢႆးဢၼ်ႁဵတ်းႁႂ်ႈလွင်ႈၵမ်မၼ်ႈ ၸပ်းပႅၼ်းတီႈၼႂ်းၶၼ်ႇထႃႇႁႃႈယိူင်ႈၸိူဝ်းၼႆႉ လုတ်ႈဢွၵ်ႇပႅတ်ႈလႆႈ ၸွမ်းၼင်ႇပိူင်ပဵၼ်သၽေႃး ဢၼ်ထုၵ်ႇမႅၼ်ႈၸိုဝ်ႈၸႂ်ႈတႄႉမၼ်းၸိုင် ၸဝ်ႈႁဝ်းၶဝ်ဢိူၺ်း ဢရိယသႃႇဝၵၼႆႉယဝ်ႉ ႁဝ်းႁွင်ႉဝႃႈပဵၼ်သေႃးတႃႇပၼ်ႇ ပဵၼ်ၽူႈဢမ်ႇတူၵ်းတႅမ်ႇယဝ်ႉ ပဵၼ်ၽူႈမၼ်ႈၵိုမ်းတေႃႇၼိပ်ႉပၢၼ်ႇယဝ်ႉ တၵ်းတေႁုပ်ႈလႆႈထမ်းတြႃးပႃႈၼိူဝ်ၵူၺ်းယဝ်ႉ ၼႆၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း လွင်ႈၵမ်မၼ်ႈၸပ်းပႅၼ်းတီႈၼႂ်းၶၼ်ႇထႃႇ ဢုပႃႇတႃႇၼၶၼ်ႇထႃႇ တင်းလၢႆၸိူဝ်းၼႆႉ မီးႁႃႈယိူင်ႈၼၼ်ႉယဝ်ႉ။ လွင်ႈၵမ်မၼ်ႈၸပ်းပႅၼ်းတီႈၼႂ်းၶၼ်ႇထႃႇႁႃႈယိူင်ႈ ဢၼ်ဝႃႈၼၼ်ႉ ပဵၼ်ၸိူဝ်းလႂ်လႃႇၼႆ လွင်ႈၵမ်မၼ်ႈၸပ်းပႅၼ်းတီႈၼႂ်းႁၢင်ႈ ရူႇပူႇပႃႇတႃႇၼၶၼ်ႇထႃႇ၊ လွင်ႈၵမ်မၼ်ႈၸပ်းပႅၼ်းတီႈၼႂ်းဝေႇတၼႃႇ ဝေႇတၼုပႃႇတႃႇၼၶၼ်ႇထႃႇ၊ လွင်ႈၵမ်မၼ်ႈၸပ်းပႅၼ်းတီႈၼႂ်းသၺ်ႇၺႃႇ သၺ်ႇၺူႇပႃႇတႃႇၼၶၼ်ႇထႃႇ၊ လွင်ႈၵမ်မၼ်ႈၸပ်းပႅၼ်းတီႈၼႂ်းသင်ႇၶႃႇရ သင်ႇၶႃႇရူႇပႃႇတႃႇၼၶၼ်ႇထႃႇ၊ လွင်ႈၵမ်မၼ်ႈၸပ်းပႅၼ်းတီႈၼႂ်းဝိၺႃႇၼ ဝိၺႃႇၼုပႃႇတႃႇၼၶၼ်ႇထႃႇ။ ၸဝ်ႈႁဝ်းၶဝ်ဢိူၺ်း မိူဝ်ႈလႂ်လႄႈ ၸဝ်ႈရႁၢၼ်းႁူႉပွင်ႇၸႅင်ႈ လွင်ႈၵိူတ်ႇပဵၼ်မီးမႃး သမုတယ လွင်ႈဢမ်ႇၸၢင်ႈတင်ႈသဝ်းယူႇလႆႈ၊ ဢတ်ႉထင်ႇၵမ လွင်ႈၼမ်ႉဝၢၼ်ၸဵမ်း၊ ဢသႃႇထ လွင်ႈတၢမ်ႇၽွၼ်းႁၢႆႉ၊ ဢတီႇၼဝလႄႈ လွၵ်းလၢႆးဢၼ်ႁဵတ်းႁႂ်ႈလွင်ႈၵမ်မၼ်ႈၸပ်းပႅၼ်းတီႈၼႂ်းၶၼ်ႇထႃႇႁႃႈယိူင်ႈၸိူဝ်းၼႆႉ လုတ်ႈဢွၵ်ႇပႅတ်ႈလႆႈ ၸွမ်းၼင်ႇပိူင်ပဵၼ်သၽေႃး ဢၼ်ထုၵ်ႇမႅၼ်ႈၸိုဝ်ႈၸႂ်ႈတႄႉမၼ်း ၼင်ႇၼႆသေယဝ်ႉ ပဵၼ်ၽူႈလုတ်ႈပူၼ်ႉၵႂႃႇ ၵွပ်ႈဢမ်ႇၵမ်မၼ်ႈၸပ်းပႅၼ်းၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း ၸဝ်ႈရႁၢၼ်းၼႆႉယဝ်ႉ ႁဝ်းႁွင်ႉဝႃႈပဵၼ် ဢရႁၼ်ႇ ၽူႈမီးဢႃႇသဝၵိလေႇသသုတ်းသဵင်ႈယဝ်ႉ၊ ယူႇတိုဝ်းၵမ် ပြမ်ႇမၸရိယတြႃးသုတ်းယဝ်ႉ။ ၵၢၼ်ဢၼ်လူဝ်ႇႁဵတ်းၼၼ်ႉ လႆႈႁဵတ်းယဝ်ႉတူဝ်ႈလီငၢမ်းယဝ်ႉ။ ၽႃႈဝၢင်းပႅတ်ႈလႆႈ ၼႃႈၵၢၼ်ၼၵ်းၼႃ ႁွတ်ႈထိုင်တီႈၽွၼ်းလီတႃႇတူဝ်ၸဝ်ႈၵဝ်ႇယဝ်ႉ။ တိုတ်းၶၢတ်ႇပႅတ်ႈသမ်ႇယေႃးၸၼ်ႇ တီႈၼႂ်းၽဝလႆႈသဵင်ႈမူတ်းယဝ်ႉ။ ပဵၼ်ၽူႈလုတ်ႈပူၼ်ႉထုၵ်ႇမႅၼ်ႈလီငၢမ်းယဝ်ႉ ၼင်ႇၼႆၼၼ်ႉယဝ်ႉ။ သေႃးတႃႇပၼ်ႇလႄႈ ဢရႁၼ်ႇ ပိူင်ႈၵၼ်တီႈလွင်ႈႁၼ်ထမ်းတြႃး လိုၵ်ႉလမ်ႇလိူဝ်ၵၼ် လၢႆတီႈသွင်။ ၸဝ်ႈႁဝ်းၶဝ်ဢိူၺ်း ဢိၼ်ႇတရေႇႁူၵ်းယိူင်ႈၸိူဝ်းၼႆႉမီးယူႇ။ ဢိၼ်ႇတရေႇႁူၵ်းယိူင်ႈၸိူဝ်းၼႆႉ ဢိၼ်ႇတရေႇႁူၵ်းယိူင်ႈၸိူဝ်းလႂ်လႃႇၼႆ ဢိၼ်ႇတရေႇတၢင်းတႃ ၸၵ်ႉၶုၼ်ႇတရိယႃႉ၊ ဢိၼ်ႇတရေႇတၢင်းႁူ သေႃးတိၼ်ႇတရိယႃႉ၊ ဢိၼ်ႇတရေႇတၢင်းၶူႈၼင် ၶႃႇၼိၼ်ႇတရိယႃႉ၊ ဢိၼ်ႇတရေႇတၢင်းလိၼ်ႉ ၸိဝ်ႇယိၼ်ႇတရိယႃႉ၊ ဢိၼ်ႇတရေႇတၢင်းတူဝ် ၵႃႇယိၼ်ႇတရိယႃႉ၊ ဢိၼ်ႇတရေႇတၢင်းၸႂ် မႃႇၼိၼ်ႇတရိယႃႉ ပဵၼ်ၸိူဝ်းၼႆႉယဝ်ႉ။ ၸဝ်ႈၶဝ်ဢိူၺ်း မိူဝ်ႈလႂ်လႄႈ ဢရိယသႃႇဝၵ ႁူႉပွင်ႇၸႅင်ႈလႅင်း လွင်ႈၵိူတ်ႇပဵၼ်မီးမႃး သမုတယ လွင်ႈဢမ်ႇၸၢင်ႈတင်ႈသဝ်းယူႇလႆႈ၊ ဢတ်ႉထင်ႇၵမ လွင်ႈၼမ်ႉဝၢၼ်ၸဵမ်း၊ ဢသႃႇထ လွင်ႈတၢမ်ႇၽွၼ်းႁၢႆႉ ဢတီႇၼဝ လႄႈ လွၵ်းလၢႆး ဢၼ်ႁဵတ်းႁႂ်ႈ ဢိၼ်ႇတရေႇႁူၵ်းယိူင်ႈၸိူဝ်းၼႆႉ လုတ်ႈဢွၵ်ႇပႅတ်ႈလႆႈ ၸွမ်းၼင်ႇပိူင်ပဵၼ်သၽေႃး ဢၼ်ထုၵ်ႇမႅၼ်ႈၸိုဝ်ႈၸႂ်ႈတႄႉမၼ်းၸိုင် ၸဝ်ႈႁဝ်းၶဝ်ဢိူၺ်း ဢရိယသႃႇဝၵၼႆႉယဝ်ႉ ႁဝ်းႁွင်ႉဝႃႈပဵၼ်သေႃးတႃႇပၼ်ႇ ပဵၼ်ၽူႈဢမ်ႇတူၵ်းတႅမ်ႇယဝ်ႉ ပဵၼ်ၽူႈမၼ်ႈၵိုမ်းတေႃႇၼိပ်ႉပၢၼ်ႇယဝ်ႉ တၵ်းတေႁုပ်ႈလႆႈထမ်းတြႃးပႃႈၼိူဝ်ၵူၺ်းယဝ်ႉ ၼႆၼၼ်ႉယဝ်ႉ။ ၸဝ်ႈႁဝ်းၶဝ်ဢိူၺ်း ဢိၼ်ႇတရေႇႁူၵ်းယိူင်ႈၸိူဝ်းၼႆႉမီးယူႇ။ ဢိၼ်ႇတရေႇႁူၵ်းယိူင်ႈၸိူဝ်းလႂ်လႃႇၼႆ ဢိၼ်ႇတရေႇတၢင်းတႃ ၸၵ်ႉၶုၼ်ႇတရိယ၊ ဢိၼ်ႇတရေႇတၢင်းႁူ သေႃးတိၼ်ႇတရိယ၊ ဢိၼ်ႇတရေႇတၢင်းၶူႈၼင် ၶၼိၼ်ႇတရိယ၊ ဢိၼ်ႇတရေႇတၢင်းလိၼ်ႉ ၸိဝ်ႇႁိၼ်ႇတရိယ၊ ဢိၼ်ႇတရေႇတၢင်းတူဝ် ၵႃႇယိၼ်ႇတရိယ၊ ဢိၼ်ႇတရေႇတၢင်းၸႂ် မၼိၼ်ႇတရိယ ပဵၼ်ၸိူဝ်းၼႆႉယဝ်ႉ။ ၸဝ်ႈႁဝ်းၶဝ်ဢိူၺ်း မိူဝ်ႈလႂ်လႄႈ ၸဝ်ႈရႁၢၼ်း ႁူႉပွင်ႇၸႅင်ႈ လွင်ႈၵိူတ်ႇပဵၼ်မီးမႃး သမုတယ လွင်ႈဢမ်ႇၸၢင်ႈတင်ႈသဝ်းယူႇလႆႈ ဢထင်ႇၵမ လွင်ႈၼမ်ႉဝၢၼ်ၸဵမ်း ဢသႃႇထ လွင်ႈတၢမ်ႇၽွၼ်းႁၢႆႉ ဢတိၼဝႃႇၼ လွင်ႈတၢမ်ႇၽွၼ်းႁၢႆႉ ဢတိၼဝ လႄႈ လွၵ်းလၢႆးဢၼ်ႁဵတ်းႁႂ်ႈ ဢိၼ်ႇတရေႇႁူၵ်းယိူင်ႈၸိူဝ်းၼႆႉ လုတ်ႈဢွၵ်ႇပႅတ်ႈလႆႈ ၸွမ်းၼင်ႇပိူင်ပဵၼ်သၽေႃး ဢၼ်ထုၵ်ႇမႅၼ်ႈၸိုဝ်ႈၸႂ်ႈတႄႉမၼ်း ၼင်ႇၼႆယဝ်ႉသေ ပဵၼ်ၽူႈလုတ်ႈပူၼ်ႉၵႂႃႇ ၵွပ်ႈဢမ်ႇၵမ်မၼ်ႈၸပ်းပႅတ်ႈၼၼ်ႉယဝ်ႉ။ ၸဝ်ႈႁဝ်းၶဝ်ဢိူၺ်း ၸဝ်ႈရႁၢၼ်းၼႆႉယဝ်ႉ ႁဝ်းႁွင်ႉဝႃႈပဵၼ် ဢရႁၼ်ႇ ၽူႈမီး ဢသဝၵိလေႇသႃႇသုတ်းသဵင်ႈယဝ်ႉ။ ယူႇတိုဝ်းၵမ် ပြမ်ႇမၸရိယတြႃးသုတ်းယဝ်ႉ။ ၵၢၼ်ဢၼ်လူဝ်ႇႁဵတ်းၼၼ်ႉ လႆႈႁဵတ်းယဝ်ႉတူဝ်ႈလီငၢမ်းယဝ်ႉ။ ၽႃႈဝၢင်းပႅတ်ႈလႆႈ ၼႃႈၵၢၼ်ၼၵ်းယဝ်ႉ။ ႁွတ်ႈထိုင်တီႈၽွၼ်းလီတႃႇတူဝ်ၸဝ်ႈၵဝ်ႇယဝ်ႉ။ တိုတ်းၶၢတ်ႇပႅတ်ႈ သမ်ႇယေႃးၸၼ်ႇ တီႈၼႂ်းၽဝ လႆႈသဵင်ႈမူတ်းယဝ်ႉ။ ပဵၼ်ၽူႈလုတ်ႈပူၼ်ႉထုၵ်ႇမႅၼ်ႈလီငၢမ်းယဝ်ႉ ၼင်ႇၼႆၼၼ်ႉယဝ်ႉ။ သုတ်ႈပႃႈၼိူဝ်ၼႆႉၼႆ ဢဝ်ဢိၼ်ႇတရေႇၸွမ်းၼင်ႇပိူင် ဢႃႇယတၼ တၢင်းၼႂ်းႁူၵ်းယိူင်ႈသေ ႁေႃးၼႄၶႃႈဢေႃႈ။ မီးထႅင်ႈတၢင်ႇသုတ်ႈပႃႇလိ မႁႃႇဝရၼၼ်ႉယူႇၶႃႈ၊ မီးထႅင်ႈၼၼ်ႉၼၼ်ႉၶႃႈၼႃႇ။ ဢဝ်ဢိၼ်ႇတရေႇၸွမ်းၼင်ႇပိူင်ဝေႇတၼႃႇႁႃႈယိူင်ႈ ၸိူဝ်းပဵၼ် သုၶိၼ်ႇတရိယ၊ တုၵ်ႉၶိၼ်ႇတရိယ၊ တေႃးမၼသိၼ်ႇတရိယ၊ ဢုပဵၵ်ႉၶိၼ်ႇတရိယသေ ႁေႃးၼႄၵေႃႈမီးၶႃႈဢေႃႈ။